မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 4 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇၶၢဝ်ႇငၢဝ်း ၼႆႉၵေႃႈ မၢဝ်ႇႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈ ၶႅၼ်သၢဝ်သႂ်ႇၵၼ် ထိုင်တီႈပေႃးႁဵတ်းတီႈၵၼ် မၢတ်ႇၸဵပ်းႁၢဝ်ႈႁႅင်း တီႈမိူင်းၵွၵ်ႇ ၵုင်းထဵပ်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 4 ပီ 2025 ၽူႈမီးပုၼ်ႈၽွၼ်းၶႃႈ ဝၢင်းထွင်းလၢင် လႆႈႁူမ်ႈၵၼ်သေၵေႃႈ တီႉယွပ်းၵုမ်းတူဝ် ၸၢႆးလူႇမၢတ်ႈ ဢႃႇယုလႆႈ 26 ပီ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၼႂ်းတူဝ်တၢမ်ႇတၢင်းၽိတ်း တီႈဝႃႈ ႁဵတ်းတီႈပိူၼ်ႈ ထိုင်တီႈမၢတ်ႇၸဵပ်းႁၢဝ်ႈႁႅင်း။ တီႉယွပ်းၵုမ်းတူဝ်လႆႈတီႈ ႁွင်ႈမၢႆ 205 မႅၼ်ႇသျၼ်ႇ တီႈၼိုင်ႈ ဢၼ်မီးဝႆႉယူႇတီႈ ၶႂၢင်ၶွင်ၸၼ်ႇ ၶဵတ်ႇပၢင်ၵပီႇ မိူင်းၵွၵ်ႇ ၵုင်းထဵပ်ႈၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 4 ပီ 2025 ၶၢဝ်းယၢမ်းတဵင်ႈၶိုၼ်းၸၢႆႉ 1 မူင်းပၢႆ 45 မိၼိတ်ႉ တီႈပူၼ်ႉမႃးၼၼ်ႉ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးလွင်ႈႁဵတ်းတီႈၵၼ် တီႈႁိမ်းႁွမ်းသွႆးလၢတ်ႈၽၢဝ်ႉ 98။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း ၵူၼ်းဢၼ်မၢတ်ႇၸဵပ်းၼႆႉ ၸိုဝ်ႈႁွင်ႉဝႃႈ ၸၢႆးပဝ်း ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼင်ႇၵၼ်ၼႆၶႃႈဢေႃႈ။ မိူဝ်ႈတႄႇတႄႇပဵၼ်မၼ်းၼႆႉတႄႉၵေႃႈ ၽွင်းၼၼ်ႉ ၸၢႆးပဝ်းၼႆႉၵေႃႈ ပႆယူႇတီႈၼႂ်းသွႆးၼႂ်းၵိဝ်ႇ လၢတ်ႈၽၢဝ်ႉ 98 ၼၼ်ႉဢေႃႈ။ ယဝ်ႉၵေႃႈ မီးၽူႈၸၢႆးၵေႃႉၼိုင်ႈ ပႆမႃးၸွမ်းတၢင်းလင် သေၵေႃႈ ၸႂ်ႉၶိူင်ႈၸႂ်ႉၶူဝ်းတိုဝ်း ဢၼ်ၽၢႆႇဢၼ်ႁၢင်ႈႁႅင်းၼႆၼၼ်ႉၼႃႇၼေႃႈ မႃးၽၼ်းတီႈတၢင်းလင်လႄႈ ၵွၵ်းႁူဝ် ထိုင်တီႈလႆႈမၢတ်ႇၸဵပ်းႁၢဝ်ႈႁႅင်း။ သိုပ်ႇၼၼ်ႉၼႆ ဢၼ်ပဵၼ်ၵူၼ်းႁဵတ်းၼႆႉၵေႃႈ လႅၼ်ႈပၢႆႈၵႂႃႇၼၼ်ႉၶႃႈၼႃႇၼေႃႈ။ ၵူၼ်းမၢတ်ႇၸဵပ်းၼႆႉၵေႃႈ လႅၼ်ႈၵႂႃႇတီႈသွႆးလၢတ်ႈပၢဝ်ႉ 100 ပိူဝ်ႈတႃႇၵႂႃႇယွၼ်းတၢင်းၸွႆႈထႅမ်တီႈပီႈၸၢႆးသေ ပေႃးယဝ်ႉၵေႃႈ သူင်ႇတူဝ်မၼ်းၸၢႆးၵႂႃႇတီႈႁူင်းယႃရႃႇၸဝီႇထီႇ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸွမ်းတႆႇငိူၼ်ႈၸွမ်းႁႃ ၵူၼ်းၵေႃႉတီႈဢၼ်ႁဵတ်းၼႆႉၶႃႈၼေႃႈ ဝႃႈပဵၼ်ၽႂ်သင်သင် ၸိူင်ႉႁိုဝ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ လိုၼ်းသုတ်းၼႆႉၵေႃႈ လႆႈႁူႉဝႃႈပဵၼ်ၽႂ်ၸိူင်ႉႁိုဝ် ယဝ်ႉၵေႃႈ ထိုင်တီႈပေႃးတီႉယွပ်းၵုမ်းတူဝ်လႆႈၼႆၶႃႈ။ ၽူႈမီးပုၼ်ႈၽွၼ်းၶဝ် လႆႈတွင်ႈလႆႈထၢမ်ၶႃႈၼေႃႈ။ မၼ်းၸၢႆးၵေႃႈလၢတ်ႈဝႃႈ မၼ်းၸၢႆးၼႆႉ ႁဵတ်းၵၢၼ်တီႈသႅင်ႇမူၼ်ႈသိူဝ်း ၶဝ်ႁွင်ႉဝႃႈ ပႃးႁူဝ်ႉသ်ၼၼ်ႉၼႃႇ။ လွင်ႈတၢင်းတီႈဢၼ်လႆႈႁဵတ်းၵႂႃႇၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈ ၶႅၼ်သၢဝ် ၶႅၼ်ၸူႉၵဝ်ၼႆဝႃႇ။ မၼ်းၸၢႆးၼၼ်ႉ လႆႈႁၼ်ၸၢႆးပဝ်းၼႆႉ ၵႂႃႇဢႅဝ်ႇၸွမ်းၸူႉၵဝ်မၼ်းၸၢႆး ႁဵတ်းၼၼ်ႁေလႄႈ မၼ်းၸၢႆးဢမ်ႇပဵင်းပေႃး ဢမ်ႇႁၢၼ်ႉၸႂ်သေၵေႃႈ ၸင်ႇလႆႈႁဵတ်းၵႂႃႇၸိူင်ႉၼၼ်ၼႆၶႃႈဢေႃႈ။ ဝၢႆးလင်သေ ႁဵတ်းတီႈၸၢႆးပဝ်းယဝ်ႉၵေႃႈ ပၢႆႈၵႂႃႇသွၼ်ႈတူဝ်ဝႆႉၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ဢမ်ႇလွတ်ႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ထုၵ်ႇၺႃးၽူႈမီးပုၼ်ႈၽွၼ်းၶဝ် တီႉယွပ်းၵုမ်းတူဝ်ယဝ်ႉၼႆၶႃႈ။ ၸိုဝ်ႈလဵၼ်ႈမၼ်းၸၢႆးၼႆႉ ႁွင်ႉဝႃႈ ၸၢႆးယွတ်ႈ ဢမ်ႇၼၼ်ၵေႃႈ ယွတ်ႈပေႇၼႆၶႃႈဝႃႈ။ မၼ်းယူႇသၢင်ႈသဝ်းဝႆႉတီႈ လၢတ်ႈပၢဝ်ႉ 98 ႁဵတ်းၼႆၼေႃႈ။ ၵူၼ်းၼႂ်းပိုၼ်ႉတီႈၼၼ်ႉ ပိူၼ်ႈတေႁွင်ႉမၼ်းဝႃႈ ဢၢႆႈပေႇဝႃႈ ဢမ်ႇၼၼ်ၵေႃႈ ယွတ်ႈပေႇ ဝႃႈၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတီႉယွပ်းၵုမ်းတူဝ်သေ သူင်ႇၵႂႃႇတီႈ ႁူင်းပလိၵ်ႈဝၢင်းထွင်းလၢင် ပိူဝ်ႈတႃႇတေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးယဝ်ႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တေးလီးၼိဝ်း ဢွၵ်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈၵႂႃႇဝႃႈမႃးၵေႃႈ ပဵၼ်လွင်ႈတၢင်းႁၵ်ႉၼႆၶႃႈၼေႃႈ။ ပေႃးထွမ်ႇတူၺ်းၸိုဝ်ႈတႄႉၵေႃႈ ႁႂ်ႈပီႈၼွင်ႉၶႃႈ လၢမ်းဢဝ်ႁင်းၵူၺ်းဝႃႈ ပဵၼ်ၵူၼ်းသင် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈၼႂ်းၶၢဝ်ႇထႆး ဢၼ်ပဵၼ်ပိူၼ်ႈၽၢဝ်ႇႁၢင်ႈတႄႉၵေႃႈ ပေႃးဝႃႈ ၸႂ်ႉပပ်ႉၶၢမ်ႈမိူင်းၼႆၶႃႈၼေႃႈ ၸႂ်ႉဝႂ်ႁႅင်းၵၢၼ်ၼႆႉ ပိူၼ်ႈၵေႃႈတေဝႃႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ မူတ်းယဝ်ႉ ႁဵတ်းၸိူင်ႉၼႆၶႃႈ။ လၢႆလၢႆၵေႃႉ ပိူၼ်ႈၵေႃႈမႃးပၼ်တၢင်းႁၼ်ထိုင်ၶႃႈၼေႃႈ။ ဢၼ်ၼႆႉသမ်ႉဝႃႈ ၶႅၼ်ၸူႉၵဝ်ႇ ဢၼ်တႄႉမၼ်းၼႆႉ ပေႃးပဵၼ်ၸူႉမိူဝ်ႈလဵဝ်တႄႉၵေႃႈ ဝႆႉႁေၵမ်းၼေႃႈ။ ဢၼ်ၼႆႉပဵၼ်ၸူႉၵဝ်ႇ ပေႃးဝႃႈၸူႉၵဝ်ႇၵေႃႈ ပွင်ႇဝႃႈ ၽႄတၢင်းၵၼ်ၵႂႃႇယဝ်ႉ ဢမ်ႇၸႂ်ႈႁႃႉ။ ၵူၺ်းၵႃႈဝႃႈ ႁမ်ႉႁိုဝ်လႄႈ သမ်ႉၶိုၼ်းၶႅၼ်ၸူႉၵဝ်ႇၶႃႈၼႆၶႃႈ ၵေႃႈဢမ်ႇပွင်ႇၸႂ်ၼႆၶႃႈၼေႃႈ။ ပီႈၼွင်ႉၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။